ၶူဝ်းယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၼႃႇၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီး တီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်း ၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုင်ႈၵတ်းယဵၼ်။ ၸ ႁူမ်ႇၶီ၊ လီ ႁူမ်ႇၸၢမ်ႇ၊ ၸ ပႃႇလီ၊ ၶီ ပႃႇၸူမ်ႇ၊ ၸ တေႃႇၸ မၢၵ်ႇၼႃႈၵပ်းၶဝ်ႈယဵၼ်၊ ၸ တေႃႇၸ ၽႃႈမႆႈလႅၵ်ႇၵိူဝ်ႇသၢႆ၊ ၸ ၵေႃႈဢမ်ႇၶီ၊ လီ ၵေႃႈဢမ်ႇၸူမ်ႇ၊ ၸ ၸဵဝ်းလီ၊ ၶီ ၸဵဝ်းသိူဝ်ႈ၊ ၸ ပႃႇဝွၼ်ႇ၊ ယွၼ်ႇ ပႃႇလၵ်ႉ၊ ၸ ၼွၼ်းဝၼ်း၊ ၶႅၼ်းသေၸ မေႃပၼ်ၸၢင်ႈၸၢင်ႈ၊ ၸ မႄႈလႅၼ်ႇႁႆႈမေႃႈ၊ ၸ ပေႃႈလေႃႇၽၢင်ဝၢၼ်ႈ၊ ၸ ၼွၼ်းထူ၊ ၶႅၼ်းသေၸ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်ပၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢၼ်လုၵ်ႈလၢင်း ပီႈၼွင်ႉတႆး ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ တႄႇငဝ်ႈၶၢဝ်းၼႃႇလီႇ ၵွင်မွင်းယၢမ်းမႃး မီးတၢင်းၵဵဝ်ႇၸႃးၶႃႈ ပီႈၼွင်ႉႁဝ်းၶႃႈ မီးတၢင်းၶတ်းၸႂ် ၵူႈမိူဝ်ႈၵူႈဝၼ်းၶႃႈ။ ဢမ်ႇဝႃႈ ဝၼ်းဝူင်ႈလိူၼ်ပီလႂ်သေတႃႉၼႆၵေႃႈ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလႆႈမီးတၢင်း တဵမ်ထူၼ်ႈ လွင်ႈတၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၼင်ႇႁိုဝ် မၢၵ်ႇႁူဝ်ၸႂ်ပီႈၼွင်ႉတႆး တေလႆႈမီးတၢင်းၸႂ်ၶႆႈ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ဝၼ်းဝူင်ႈလိူၼ်ပီလႂ်သေတႃႉၼႆၵေႃႈ တေလႆႈၽိတ်းပိူင်ႈ ႁိုင်ၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းသေတႃႉၼႆၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉတႆး လႆႈမီးၸႂ်တႃႇတီႈတေပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ ႁူႉၸၵ်းၶျေႃႉယွမ်းတေႃႇၵၼ်သေလႄႈ ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးၶၢဝ်းၼႃႇလီႇ ၵွင်မွင်းယၢမ်းမႃးၵေႃႈ ၸွႆႈၵၼ်ဝူၺ်ႇမဵတ်ႉတႃႇ ၽႄႈမဵတ်ႉတႃႇတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ် ၵူၼ်းလႄႈဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း တေလႆႈၽိတ်းပိူင်ႈ ႁိုင်ၵိူင်းမိူၵ်ႈလိူင်ႇတေႃႇၵၼ် ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ ပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းမိူင်းၵူၼ်းမိူင်းၽီ သၢၼ်ၶတ်းပႅတ်ႈတၢင်းလီ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တေပဵၼ်ပုၼ်ႈၽွၼ်းလီ ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈ မီးတၢင်းၵဵဝ်ႇၸႃး မေႃပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ မေႃၶျေႃႉယွမ်းတေႃႇၵၼ်သေလႄႈ ၼင်ႇႁိုဝ် ပၢၼ်ၵူၼ်းႁဝ်းၶႃႈ တေလႆႈႁူပ်ႉထူပ်းၺႃး တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီၼင်ႇႁိုဝ်တေၶွႆႈ တေၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ် ၶတ်းၸႂ်ၵဵဝ်ႇၸႃးၶႃႈ။ ယၢမ်းၶႂၢင်းၽႃႈၼိုင်ႈပွၵ်ႈ မီးပွၵ်ႈတီႈသၢမ် ပွၵ်ႈတီႈသၢမ် ပွၵ်ႈတီႈသွင် ပွၵ်ႈတီႈသၢမ် ပွၵ်ႈတီႈသီႇၵႂႃႇ ၶတ်းၸႂ်ၵဵဝ်ႇၸႃး တႃႇတီႈတေၶႂၢင်းၽႃႈ တႃႇတီႈတေလႆႈသိုပ်ႇၵႂႃႇယူႇတၢင်းၼႃႈ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၽိတ်ႈမွၵ်ႇလၢတ်ႈပၼ်ၶႃႈ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၼေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတူင်ႉသုင်သွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅင်ႈမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵျၢမ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လၢင်ႇ မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢမ်းသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတရႃႇ တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ အဟံ ဘန္တေ တိသရဏေန သဟ ပဉ္စသီလံ ဓမ္မံ ယႃႇၸႃႇမိ အနုဂ္ဂဟံ ကတွႃႇ သီလံ တေထ မေ ဘန္တေ။ တုတိယမ်ပိ အဟံ ဘန္တေ တိသရဏေန သဟ ပဉ္စသီလံ ဓမ္မံ ယႃႇၸႃႇမိ အနုဂ္ဂဟံ ကတွႃႇ သီလံ တေထ မေ ဘန္တေ။ တတိယမ်ပိ အဟံ ဘန္တေ တိသရဏေန သဟ ပဉ္စသီလံ ဓမ္မံ ယႃႇၸႃႇမိ အနုဂ္ဂဟံ ကတွႃႇ သီလံ တေထ မေ ဘန္တေ။ ဢႃႇမ ဘန္တေ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ဘန္တေ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တႃႇၼ တၢင်းလီ ၵွင်းမူးၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်း ၼႂ်းလေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ လႆႈႁဵတ်းႁၢင်ႈသၢင်ႈပွင် လႆႈၵျၢင်ႉလီၵမ်လီ လႆႈသၢင်ႈပႃႇရမီႇၵုသူဝ်ႇၽွၼ်းလီ ႁဵတ်းဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉၶၢမ်ႇဢဝ်ၽွၼ်းလီၵုသူဝ်ႇ ဢလူဝ်ႇသၼ်ႇတႃႉ ၵၢင်ၸႂ်ပၢတ်ႈထၼႃႇ ၼႂ်းၸၢတ်ႈပၢၼ်ၵူၼ်း ႁႂ်ႈလႆႈသလူၼ်းမူၼ်ႈပျေႃႇ ႁႂ်ႈလႆႈၵျေႃႇ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇၼႂ်းၵႄႈၵၢင်တၢင်း ၸေးၸုင်ႇ ဢႃႇယုၽွၼ်းလီ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်းၶႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းၽွင်း ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄး ၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်ပွႆးၵိၼ်ယႂ်ႇတၢၼ်းလူင်ၶႃႈ ၼိုင်ႈပီမီးၼိုင်ႈပွၵ်ႈၶႃႈ တေလႆႈမီးၼႂ်းဝၼ်းတီႈ 3 လိူၼ်မီးၼႃး လိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီၼႆႉ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 15 ၶမ်ႈ တေပဵၼ်လိူၼ် 4 မူၼ်းတဵမ်ႁူၺ်ႈ ပီႈၼွင်ႉႁဝ်းၶႃႈၼေႃႈ။ တေမီးၶိုၼ်ႈတီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်မႃးၵူႈပီပီ ပွင်ႇၸႂ်ၼႂ်းၽွၼ်းလီၵုသူဝ်ႇ တေလႆႈႁဵတ်းဢၢင်ႈသၢင်ႈပွင်ၵၼ် ၸွမ်းၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵၼ်မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းဢင်းၵႃး ဝၼ်းၵၢၼ်း ထီႉ 24 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 8 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ လိူၼ် 4 ပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢင်းၵႃး ပဵၼ်ၼင်ႇၼႆၶႃႈၼေႃႈ။ ၶဝ်ၵူၼ်းဝၼ်းဢင်းၵႃး တေတႆႈတဵၼ်းၼႂ်းလိူၼ် 4 ၸွင်ႇလႆႈ လီၵူဝ်ၵၢႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ဝၼ်းပႅတ်ႇဢၼ်ဝႃႈၼၼ်ႉ ပေႃးသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မိူၼ်ၼင်ႇဝူင်ႈတေမႃး ဝူင်ႈတၢင်းၼႃႈၼႆႉ ဝၼ်းဢင်းၵႃး ထီႉ 3 လိူၼ်မီးၼႃး ႁူပ်ႉထူပ်းၺႃး ဝၼ်းပိၼ်ႇလၢႆသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ တေပဵၼ်လိူၼ် 4 မူၼ်း ပဵၼ်ဝၼ်းပႅတ်ႇသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ဢမ်ႇဝႃႈမိူင်းၵူၼ်းမိူင်းၽီ ပဵၼ်ပုၼ်ႈၽွၼ်းလီ လေႃးၵီႇယ လေႃးၵုတ်ႉတရ ၼႂ်းလူၵ်ႈလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ၼပ်ႉယမ်ၵုင်ႇၵူၼ်းမုၼ်ငဝ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 4 မူၼ်း ၼႅတ်ႈႁၢင်ႈႁႅၼ်းၶႃႈ ၼႅတ်ႈၵႂႃႇပူႇၸေႃႇမႃးဝႆႈၶႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ။ ၵွပ်ႈပိူဝ်ႈဝႃႈ ပီၼႆႉ သိုဝ်ႈတၢင်းဝၼ်းမႃႇၶပူႇၸေႃႇ ပူႇၸေႃႇဢဝ်ၵုင်ႇမုၼ် ၼႂ်းလိူၼ် 4 မူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃးသေတႃႉၼႆၵေႃႈ ႁူပ်ႉထူပ်းၺႃးဝၼ်းပႅတ်ႇ ပဵၼ်မႂ်ႇ 8 ၶမ်ႈ ဝၼ်းသိၼ်ဝၼ်းၽြႃး ၼႂ်းလုၵ်ႈဝၼ်း ဢမ်ႇပေႉၶမ်ႈ ပေႃးၸိူင်ႉၼင်ႇၼၼ်ၼေႃႈ ၶမ်ႈဢမ်ႇပေႉလုၵ်ႈဝၼ်း ၼႂ်းဝၼ်းဢင်းၵႃး မိူဝ်ႈၼႆႉ ပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ၼင်ႇႁိုဝ်တေပဵၼ်ၽွၼ်းလီ တေႃႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ။ ဝၼ်းဢင်းၵႃး ဝၼ်းၵၢၼ်း ၸိူဝ်ႉၶိူဝ်းတႆး ပိူၼ်ႈၵေႃႈဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႈ တေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႇၶဝ်ႈမေႃႇၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ပိူၼ်ႈဢမ်ႇလႄႇၵၼ်ၶႃႈ။ ၽူႈမီးပၵ်းပိူင်ယိူင်းမၢႆ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ မွင်ၵေႃႉဢမ်ႇပွင်ႇၸႂ်လႃးလီ သိုဝ်ႉမေႃႇၶဝ်ႈမေႃႇၽၵ်း ၽႆးမႆႈမေႃႇၶဝ်ႈမေႃႇၽၵ်း ၽႆးမႆႈႁိူၼ်း ၽႆးမႆႈသွင်ႇၽႆးဝႃႈ ႁဵတ်းၵႂႃႇႁဵတ်းမႃး တေၵိၼ်ၶဝ်ႈတႃႇလႂ်ၵေႃႈ မေႃးမႄးၵၼ်ယူႇတႃႇသေႇ လုၵ်ႈလၢင်းၼၢင်းမေး လႆႈၵိၼ်ၶဝ်ႈၵပ်းၼမ်ႉတႃယူႇၵူႈတႃႇ ၼၼ်ႉၼေႃႈ ပိူၼ်ႈလႄႇၵၼ်ၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီး ၽူႈပၢတ်ႈထၼႃႇ တၢင်းတဵတ်ႈယဵၼ် ၶိုၼ်ႈယႂ်ႇတူဝ်းတွၼ်း ပိူၼ်ႈၵေႃႈငိူင်ႉဝႄႈ ပဵၼ်ၼင်ႇၼႆဢေႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ် ယုၵ်ႉၸိုဝ်ႈဝႃႈ ဢုပတ်ႉတဝယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး ယုၵ်ႉၶၢႆႉ ၵႆႉႁူပ်ႉထူပ်း ဢုပၢတ်ႈယႂ်ႇ ဢုပၢတ်ႈလူင် ဢုပၢတ်ႈၵႆ ဢုပၢတ်ႈၸမ် ဢုပၢတ်ႈတင်းၼမ် တၢင်းၵျၢင်ႉၵမ်မၼ်းမၢၼ်ႇမႅၼ်ႈ ပေႃးၸိူင်ႉၼၼ်ၼႃႇ လွင်ႈယုၵ်ႉယၢႆႉၶၢႆႉတီႈယူႇမိူဝ်ႈၼႆႉ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ပႃးၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း မိူဝ်ႈၼႆႉ ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း တေလႆႈတူၵ်းတၢင်းလူႉသုမ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဝၼ်းမိူဝ်ႈၼႆႉၶႃႈ။ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႈ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉမီးတၢင်းၵျိူဝ်းၸႃး ဢဝ်တၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး။ ၸိူဝ်းၸႃႉမီးတၢင်းၵျိူဝ်းၸႃး ပၢတ်ႈထၼႃႇ တေသူးတွင်းတိူင်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈမၢၵ်ႈလွင်ႈမီး တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး တႃႇပုၼ်ႈပုၼ်ႈၽွၼ်းၵၢမ်ႇ ၸတႃႇဝႃႇသၼႃႇ ၼင်ႇႁိုဝ်တေပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ သွၵ်ႉၵျႃႇ ဝၼ်းသုၵ်း ထီႉ 27 ၸၼေႇ ဝၼ်းသဝ် ထီႉ 28 တၼင်းၼူၺ်ႇ ဝၼ်းတိတ်ႉ ထီႉ 1 ၶႅမ်ႉၼႃႇၶႃႈ။ ၸႃႉၸိူဝ်းၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 4 မူၼ်း 1 ပီမီးၼိုင်ႈပွၵ်ႈၶႃႈ။ ပီၼႆႉ သိုဝ်ႈတၢင်းဝၼ်းမႃႇၶပူႇၸေႃႇ လိူၼ် 4 မူၼ်းတဵမ်ႁူၺ်ႇၶႃႈ။ ၺႃးဝၼ်းဢၢင်ႇၵႃႇ ထီႉ 3 လိူၼ်မီးၼႃး ဝၼ်းၼၼ်ႉ ၵျိူဝ်းၸႃး ယႃႇပေလႆႈၵၢတ်ႇလႆႈၵျႃႉ တႆႈၵၢင်ၼႂ်လႆႈ ၵၢင်ၶမ်ႈလီ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ပီႈၼွင်ႉႁဝ်းၶႃႈ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၽူႈမီးတၢင်းသတ်ႉထႃႇ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ် ပေႃးလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ ဢမျၢတ်ႈၼမ်ႉတွၼ်း ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မိူၼ်ၼင်ႇၼႂ်းသုၵ်ႈသိုၵ်းပိုၼ်း လႆႈၵေႃႇတင်ႈပုၵ်းတင်ႈမႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်ႈလိၼ်။ ၵၢင်ႇၼႆႉ ပေႃးႁဝ်းဢဝ်ပိုတ်းမၢၵ်ႇမႆႉ ပိုတ်းၼူၵ်ႉ ပိုတ်းၼူ ပိုတ်းသတ်း မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ပေႃးႁဝ်းၵျိူဝ်းၸႃး ဢဝ်ၵၢင်ႇၼၼ်ႉ ယိူင်းၶိုၼ်ႈၵႂႃႇၼိူဝ်ၵၢင်ႁၢဝ် ပိုတ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ် မၢၵ်ႇၵၢင်ႇၼၼ်ႉ တၵ်းတေလႆႈတူၵ်းမႃးသႂ်ႇၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းလႆႈပုၵ်ႈၸွၵ်ႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ဢၵျူဝ်းၼမ်တွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မွင်ၵေႃႉလႆႈတၢင်းယူႇလီဢႃႈ မွင်ၵေႃႉလႆႈတၢင်းယူႇလီဢေႃႈ၊ မွင်ၵေႃႉလႆႈတၢင်းမၢၵ်ႈမီးဢေႃႈ၊ မွင်ၵေႃႉလႆႈတၢင်းယူႇလီၵိၼ်ဝၢၼ် မၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်းၶႃႈ။ ပုၼ်ႈၽွၼ်းတီႈလႆႈၵူဝ်းၵႆႇတႆႈတႃႉသေ လႄႇၵႂႃႇလႄႇမႃး ၼႂ်းၵႄႈၵၢင်မိူင်းၵူၼ်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တၢင်းသူတၢင်းႁဝ်း ပိူၼ်ႈႁႂ်ႈပၼ်လႆႈၵိၼ်လႆႈၼုင်ႈလႆႈဝႆလႆႈၵႂႃႇလႆႈပႆ လႆႈမူၼ်ႈလႆႈပျေႃႇလႆႈၵျေႃႇလႆႈသိူဝ်း ႁူႉၸၵ်းတၢင်းၵႂႃႇ ႁူႉၸၵ်းတၢင်းမိူဝ်း တႃႇတီႈတေၸူမ်းသိူဝ်းယူႇ ၼႂ်းၸၢတ်ႈပၢၼ်ၵူၼ်း ၵႂႃႇတၢင်းလႂ်ပႆတၢင်းလႂ် ဢမ်ႇမီးယၢၼ်ႇသူႇၽေးၶဵၼ်ဢၼ်ႇတရႄႇ တႃႇတီႈတေပႂ်ႉငွႆး ႁႅမ်ငႅၼ်း ယႃႉတဝ်ႇၵဝ်း တေႃႇတၢင်းပဵၼ်ယူႇပၢၼ်ပဵၼ်ၵူၼ်းႁဝ်း။ မွင်ၵေႃႉပိူၼ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ် ၼင်ႇႁိုဝ်တၢင်းယူႇလီပိူၼ်ႈၼၼ်ႉ တေလႆႈယူႇၸွမ်း ဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈထိုင်လႆႈပုၵ်ႈၸေႃႇၵူဝ်းၵႆႇၵၼ်ယူႇတႃႉသေ ဢၵျူဝ်းၼမ်တွၼ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ၼိုင်ႈပၢတ်ႈ ပၢတ်ႈၼႆႉတေသူးတွင်းတၢင်းယူႇလီၼႄႇ ပၢတ်ႈၼႆႉတေသူးတွင်းတၢင်းမၢၵ်ႈမီးၼႄႇ ပၢတ်ႈၼႆႉတေသူးတွင်းလွင်ႈမၢၵ်ႈမီး တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၸီးပွႆးယေးၼႄႇ မွင်ၵေႃႉတေသူးတွင်းတိူင်ႇ ႁႃၵေႃႉႁၵ်ႉၵေႃႉပႅင်း ၸိူဝ်းၸမ်ႉ ပႆႇမီးၵူပ်ႉ ပႆႇမီးၵူႈ ဢမ်ႇပႆႇမီးၸူႉႁၵ်ႉၵေႃႉတမ်းၸႂ် ပိူၼ်ႈၵေႃႈတေသူးတွင်းတိူင်ႇ ႁႃတႃႇဝုၼ်ႇပုၼ်ႈၽွၼ်း ၵူၼ်းၸၢႆးၵေႃႈတေလႆႈၼၢင်းယိင်းတီႈလီလီ ၼၢင်းယိင်းၵေႃႈတေလႆႈၺႃးၵူၼ်းၸၢႆးတီႈလီလီ ၵူၼ်းသွင်ၵေႃႉ လုၵ်ႈၵေႃႉပေႃႈၵေႃႉမႄႈ မႃးတႄႇၼႃႈႁိူၼ်းၸွမ်းၵၼ်ယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ပိူၼ်ႈၵေႃႈတုၵ်းယွၼ်းႁူမ်ႈႁွမ်းပွင်ၵၼ် တႃႇတီႈတေလႆႈသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃးတႆႈ ၼႂ်းဝၼ်းလီ ဝၼ်းမျၢတ်ႈဝၼ်းထုၼ်း ဢဝ်ၸူၵ်ႈဢဝ်လၢပ်ႈ ဝၼ်းထီႉ 27 28 ဝၼ်းထီႉ 1 ၶႃႈ ယဝ်ႉၵေႃႈ လိူၼ် 4 မူၼ်း ဝၼ်းထီႉ 3 မီးၼႃး ဢမ်ႇလီၵၢတ်ႇလီၵျႃႇလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ တေၼင်ႇၽိူၵ်ႇဢၢင်ႈၶၢဝ်ႇၶွင်တႄႉတႄႉမႃးၵူဝ်းၵႆႇတႆႈ တႃႇတီႈတေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၶႃႈ။ ၵျွင်းဝတ်ႉၽြႃးသိင် ပေႃးပဵၼ်တီႈၵျွင်းတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇႁူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလိူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၶဝ် တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း မိူဝ်ႈလဵဝ် ႁဝ်းၶႃႈလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈၵျွင်းသီၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈလႆႈဢဝ်ၵႂႃႇဝႆႉပၼ် လႆႈပၢင်းၵႂႃႇဝႆႉပၼ် 2-3 ပီယဝ်ႉ။ ႁႂ်ႈပဵၼ်ၽွၼ်းလီ တေလႆႈႁူပ်ႉထူပ်းၺႃး ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢၵျူဝ်းၼမ်တွၼ်း ႁဝ်းတၵ်းတေလႆႈ ၼင်ႇသၼ်ႇတႃႉၵၢင်ၸႂ် ပၢတ်ႈထၼႃႇ ႁႂ်ႈပီႈၼွင်ႉႁဝ်းၶႃႈၵႂႃႇ ပုၵ်ႈၸေႃႇတီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ လူင်းလွႆဢိၼ်းထၼူၼ်းမႃး ငွၵ်းၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ် တၢင်းသၢမ်ၽႄ ၽႆးၶဵဝ်ၽႆးလႅင်ၼၼ်ႉ ၵႂႃႇထိုင်ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ယဝ်ႉ ယူႇႁိမ်းသုမ်ႉၽၵ်းတူဝၢၼ်ႈၵမ်းလဵဝ် ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႈၸေႃႇ ႁူမ်ႈႁွမ်းပွင်လႆႈတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉၶႃႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ် လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၵိုဝ်းတၢင်ႇ ယွၼ်းပတႃႇသႃႇထု ဢၼုမေႃးတၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႈ သၢင်ႈၵၢၼ်းၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီႇသြႃႇ လီသြႃႇမျၢတ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ တႃႇၼတၢင်းလီတီႈၼႆႈ ပဵၼ်ၽူႈဢၼ်ႁူဝ်ထူဝ်းတၢင်း ၸိုဝ်ႈဝႃႈ မႄႈထဝ်ႈၼူၼ်း ယဝ်ႉၵေႃႈ ႁူမ်ႈလူၺ်ႈလုၵ်ႈၸၢႆး ၸၢႆးထီး ၼၢင်းၸိင်ႇ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ၸွမ်းပေႃႈၸေးလေးဢေႃႈ။ ပဵၼ်ဝတ်ႉထုငိုၼ်း 108,180 ဝၢတ်ႇ ပီႈၼွင်ႉတၢင်းပဵင်းလူင်ဝဵင်းႁႅင်ၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇတီႈၼႆႈ မီးၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸိုဝ်ႈဝႃႈ ၼၢင်းၵဵင် ပီႈၼွင်ႉၸႃႇတိလၢင်းၶိူဝ်း ဢေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300-300 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇထႅင်ႈ ၸိုဝ်ႈဝႃႈ ၼၢင်းပဵင်း ပေႃးဢမ်ႇပဵင်းၵေႃႈ ပႅင်းၼႆႉၼေႃႈ ၼၢင်းပႅင်းၶႃႈဢေႃႈၼေႃႈ။ မိူဝ်ႈပေႃးၶႃႈႁဝ်းၽိတ်းၵၼ်တေႃႇၶႃႈ ပီႈၼွင်ႉတၢင်းၸႃႇတိဝဵင်းပၢင်လူင် ဢူဝ်ႈ တၢင်းပဵင်းလူင်ၼႆႉ ပႄႇၵူႈတီႈၵူႈတၢင်း ပိူၼ်ႈမႃးယူႇတၢင်းပဵင်းလူင်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပၢင်လူင် တင်းႁေႃတင်းႁိူၼ်းတင်းယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200-200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ထိုင်ပေႃႈၸေးလေးပၢၼ်ၵဝ်ႇသေၵမ်းၶႃႈ ထိုင်ယဝ်ႉ ယႃႇၶီႈၶျႃႉယဝ်ႉၶႃႈၼေႃႈ။ ဢၼ်ၼႆႉ တႃႇၼတၢင်းလီၶွင်ၼၢင်းယိင်း ပီႈၼွင်ႉတၢင်းဝဵင်းႁူဝ်ပူင်း ၸူဝ်ႈၶၢဝ်းမိူင်းထႆး ဢလူဝ်းလူဝ်းၼေႃႈ ပိူၼ်ႈမႃးႁိုင်ဢဝ်ၶႃႈယူႇၼႆႉၼေႃႈ။ တႃႇၼတၢင်းလီ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 100-100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးသေႃး ၼၢင်းၶမ်းၵေႃႇ ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေး လႆႈပွင်ပိတ်ႉၸေးဝတ်ႉထုငိုၼ်းၶဝ်ႈမႃးထႅင်ႈ 100-100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၼႃႇမၸိုဝ်ႈသဵင် တိုၵ်ႉလႆမႃးၼွင်းမႃးၶႃႈ တၼ်းၶိုတ်းယူႇၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် ဢဵၼ်းဢၼ်တီႈတေႁူမ်ႈႁွမ်းပွင် ၶႂ်ႈသၢင်ႈတႃႇၼပႃႇရမီႇၸွမ်းၵၼ် ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် ဢမ်ႇၸႂ်ႈမီးၵူႈဝူင်ႈ ဢမ်ႇၸႂ်ႈမီးၵူႈဝၼ်း ဢမ်ႇၸႂ်ႈမီးၵူႈလိူၼ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမိူၼ်ၼင်ႇ တႃႇၼတၢင်းလီၶွင်မႄႈပႃႈယူင်ႇ ပီႈၼွင်ႉတၢင်းယူႇတၢင်းဝတ်ႉ ၵဵင်းၶၢၼ် ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းမႃးထႅင်ႈ 100-100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ လိူဝ်သေၼၼ်ႉ မဝ်ႇၵႃႇ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆး ၸၢႆးသိင် ၶမ်းလႅင် ယဝ်ႉၵေႃႈ ၼၢင်းလူႇ လုင်းသူႉ ယဝ်ႉၵေႃႈ ၼၢင်းၽိမ်း သူမ်ၽွၼ်း ပေႃႈလုင်းသုၼၼ်ႇတႃႇ ၶမ်းလႅင် ၼၢင်းလႅင် ၼၢင်းလႅင်း လုင်းသူႉ ႁူမ်ႈႁွမ်းပွင်ပဵၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် သၢင်ႈတႃႇၼပႃႇရမီႇ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်ၵၼ်မႃးထႅင်ႈ 200-200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူဝ်းမေႃႇ ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈၵေႃႈလႆႈႁူမ်ႈႁွမ်းပွင်ဝႆႉယဝ်ႉ။ တႃႇၼတၢင်းလီၶွင် မႄႈထဝ်ႈယၢႆးပုၵ်း ယဝ်ႉၵေႃႈ ၼွင်ႉပွၼ်း ၼွင်ႉပဝ်ႉ ၼွင်ႉသၼုၵ်းၶႃႈၼႄႇ ဢွၼ်ႁူဝ်ထူဝ်းတၢင်း လုၵ်ႈလၢင်းလုၵ်ႈလၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100-100 ဝၢတ်ႇ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈၶမ်းဝႆး ၼဝရတ်ႉ မႄႈၶမ်းဝႆးၼၼ်ႉၼေႃႈ ၵႂၢမ်းတႆးႁဝ်း ဢႃႇယုဢသၢၵ်ႈပိူၼ်ႈလႆႈ 79 ပီဢေႃႈ။ ၼင်ႈပၢတ်ႈႁိူၼ်း 38 ပွၵ်ႉ 7 ပီႈၼွင်ႉတႃႈႁိၼ်သူမ်ႈ ဝဵင်းၶုၼ်ယူမ်း မႄႈႁွင်ႈသွၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200-200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင် ၼႂ်းဝဵင်းၶုၼ်ယူမ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ႁူမ်ႈႁွမ်းပွင် ပုၵ်ႈၸေႃႇလႆႈ ၶွင်တႄႉတႄႉ ၼႂ်းတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈႁူမ်ႈႁွမ်းပွင် တီႈသႅင်ႇတီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ၵႂႃႇၼႂ်းဝဵင်းပၢင်မၢၵ်ႇၽႃႉၶဝ် တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းသၢင်ႈလုမ်းလွမ် ၼၢင်းသၢင်ႈလုမ်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇၶွင်တႄႉတႄႉလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉ ၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်သီႇမႂ်ႇ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ တေႃႈလဵဝ်ၼႆႉၵႂႃႇၵေႃႈ တေလႆႈမီးပွၵ်ႈတေႃႇႁူး ဝၼ်းပုတ်ႉ တီႈ 25 လိူၼ်သီႇမႂ်ႇ ၶိုၼ်ႈ 9 ၶမ်ႈ ဝၼ်းမိူဝ်ႈၽုၵ်ႈ ၵျႃႇသပတေး ဝၼ်းၽတ်း တီႈ 26 လိူၼ်သီႇမႂ်ႇ ၶိုၼ်ႈ 10 ၶမ်ႈ သွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ်သီႇမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၸၼေႇ ဝၼ်းသဝ် တီႈ 28 လိူၼ်သီႇမႂ်ႇ ၶိုၼ်ႈ 12 ၶမ်ႈၶႃႈ။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 1 လိူၼ်သီႇမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း တၢင်းႁိူဝ်ႈႁိူင်း လိူၼ်တေမူၼ်းတဵမ်ႁူၺ်ႇ တေၺႃးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 3 လိူၼ်မီးၼႃး တေႁူပ်ႉထူပ်းၺႃးလိူၼ်သီႇမူၼ်း။ ယႃႇပေလႆႈၵၢတ်ႇလႆႈၵျႃႉ တႃႇပီႈၼွင်ႉတႆး တေလႆႈၵျၢင်ႉလီၵမ်လီ သူးတွင်းတိူင်ႇ ထိုင်လိူၼ်တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ၼင်ႇႁိုဝ်တေထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈလႆႈၵူဝ်းၵႂၢႆႇတႆႈ တႄႇၼင်ႇၽိူၵ်ႇဢၢင်ႇၶၢဝ် ၼႂ်းဝၼ်းလိူၼ်သီႇမူၼ်းၼၼ်ႉၶႃႈဢေႃႈ။ ႁႄႇလူဝ်ႇ ပေႃႈ။ ဢေႃႈ ဝႃႈႁႄႇလူဝ်ႇ။ မိူဝ်ႈလဵဝ်ၼႆႉ တေတႆႈတဵၼ်း ဝၼ်းလႂ်လီၶႃႈ။ ၵူၼ်းဝၼ်းၼႆႉႁၢင်ႈလူး။ ႁူဝ်ၶႃႈ ဝၼ်းၽတ်းတိၼ်ၶႃႈ ထူဝ်းႁႃပေႃႈဝၼ်းၼၼ်ႉၶႃႈဢေႃႈ။ လႄႈၵေႃႈ ၶႃႈ ဝၼ်းၸၼ်ၶႃႈ။ ၵႄႈတဵမ်ဝၼ်းၼၼ်ႉၼႃႇ မိူဝ်ႈၼႆႉဢမ်ႇတၼ်းၼေႃႈ။ မိူဝ်ႈၼႆႉဢမ်ႇတၼ်းဢေႃႈၶႃႈ။ မိူဝ်ႈၼႆႉ တိုၵ်ႉႁဵတ်းၵၢၼ်ယူႇၶႃႈပေႃႈ။ ၵႂႃႇတႆႈဝၼ်းထီႉ 26 ၵေႃႈလႆႈလုၵ်ႈၼႃႇ။ ဝၼ်းထီႉ 26 ၵေႃႈၶႅမ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ လုၵ်ႈၼႃႇ။ ၵျႃႇသပတေး ဝၼ်းၽတ်းထီႉ 26 ၼႃႇ လုၵ်ႈၼႃႇ။ ဢေႃႈၶႃႈ။ ဢဝ်လႅမ်ၸဵတ်းၽိူၵ်ႇဝႆႉၽၢႆႇသၢႆႉ ၸဵတ်းလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ၶဵၼ်ပႃးၸိုဝ်ႈမူတ်းၶႃႈၼေႃႈ။ လႆႈ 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 တင်းၽူႈတင်းမေး တင်းလုၵ်ႈတင်းလၢင်းပႃးၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵေႃႈ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ပုၵ်ႈၸေႃႇၼႃႈၸဝ်ႈမႄႈမႃးၶႃႈ။ ဝၼ်းၼၼ်ႉၶႃႈ တႆႈပႅတ်ႈဢဝ်တီႈပေႃႈလၢၼ်ႉ ဝႃႈႁႂ်ႈတႆႈပႅတ်ႈၼႆၶႃႈဢေႃႈ။ လီ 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 တႆႈပႅတ်ႈယဝ်ႉ တႆႈဢဝ်ၶိုၼ်းႁႂ်ႈၼႃႈ သူးတွင်းတိူင်ႇၵၼ်ၼႃႈ လုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ ပေႃႈလီၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ပီၼႆႉ တေလႆႈတႆႈၸွမ်းလုၵ်ႈဝၼ်းၶႃႈ တႆႈ ထိုင် တႆႈဝၼ်းလီဝၼ်းထုၼ်း ဝၼ်းလီဝၼ်းထုၼ်းဢေႃႈလုၵ်ႈ။ လုၵ်ႈၵႂႃႇပုၵ်ႈၸေႃႇတီႈလႂ်မႃးလႃႇ။ ဢေႃႈ တီႈဝတ်ႉယၢင်ႇၵေႃႈ တႆႈ တီႈ ယူႇၵဵင်းမႆႇၼႆႉ တၢင်းလႂ်လုၵ်ႈ။ တႆႈ ဝဵင်းၵုမ်ၵၢမ်ၼႆႉဢေႃႈ။ ဢေႃႈ ဝဵင်းၵုမ်ၵၢမ် လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း။ ပေႃးတၼ်းၵေႃႈ ပေႃးတၼ်းၵေႃႈ တႆႈမိူဝ်ႈၼႆႉလႆႈ ဝၼ်းထီႉ 27 ၵေႃႈလီၼႃႇ။ ဢေႃႈ ဝၼ်းထီႉ 27 ၼႆႉၶႃႈၼေႃႈ။ 27 ၵေႃႈလႆႈလီၼေႃႈ ၼႂ်းၼၢမ်ႇလုၵ်ႈၼေႃႈ။ ဢေႃႈၶႃႈ။ ဢဝ်လႅမ်ၸဵတ်းၽိူၵ်ႇဝႆႉၽၢႆႇသၢႆႉ ၸဵတ်းလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ ၸေႃႉယွမ်း ယႃႇပေၸႂ်ပိတ်းၸႂ်ပွတ်း ၸႂ်ယႂ်ႇၸႂ်ယၢဝ်းၼႃႇ လုၵ်ႈတေဝႃႈ တၢဝ်းလႆႈငိုၼ်းလႆႈၶမ်းၼမ်ၼႃႇ။ ဢေႃႈၶႃႈ သႃႇထုၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ မႂ်ႇသုင်လုၵ်ႈ။ ၵႃႇထႃႇၼႆႉ တေလႆႈဝႃႈမူတ်းၶႃႈၼႆႉ။ ဢဝ်ၵမ်တီႈႁဝ်းလွတ်ႈလႆႈဢေႃႈလုၵ်ႈ ပေႃးလုၵ်ႈမီးၶၢဝ်းယၢမ်း ၸႂ်ၵတ်းၸႂ်ယဵၼ်ယဝ်ႉ လွတ်ႈလႆႈတင်းသဵင်ႈ ၸိူဝ်းၼၼ်ႉၵေႃႈ တေပဵၼ်ပုၼ်ႈၽွၼ်းလီတေႃႇတူဝ်လုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီပၼ်ႁႅင်းၸႂ်လုၵ်ႈ ၶိုၼ်ႈယႂ်ႇတူဝ်းတွၼ်း ယူႇလီမၢၵ်ႈမီးၼႃႇ။ ဢေႃႈၶႃႈ သႃႇထု သႃႇထု။ မႂ်ႇသုင်ၶႃႈ။ ဢေႃႈၶႃႈ ဢၼ် တေပဵၼ်ဝၼ်းလႂ်ၶႃႈ ဢၼ်တီႈ တေႁႅင်းၶႃႈလုၵ်ႈ။ တေၶိုၼ်ႈဝၢၼ်ႈမႂ်ႇဢေႃႈ ဝၼ်းလႂ်လီၶႃႈ။ တေၶိုၼ်ႈႁိူၼ်းမႂ်ႇ မႄႈလဵင်ႉၵိူတ်ႇဝၼ်းႁႅင်းလႃႇၼၼ်ႉ။ ပႃႈၸွႆႉၵိူတ်ႇဝၼ်းႁႅင်း ပႃႈၸွႆႉ ႁႃႉ။ ဢေႃႈ ပေႃႈဝၼ်းသဝ် မႄႈဝၼ်းသုၵ်းၶႃႈဢႃႈ။ ႁဵတ်းယဝ်ႉႁႃႉၼႄႇ။ ယဝ်ႉၶႃႈ လူဝ်ႇၽွမ်ႉၶိုၼ်ႈၵေႃႈယဝ်ႉ မိူဝ်ႈလဵဝ်။ လူဝ်ႇ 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 ၶိုၼ်ႈတၢင်းလႂ်လႃႇၼႆႉ။ တၢင်းလွႆသၵ်ႉၵဵတ်ႉၼႆႉဢေႃႈ။ ပႆႇလႆႈၶိုၼ်ႈယူႇၼေႃႈ တိုၵ်ႉတေၶိုၼ်ႈယူႇၼေႃႈ။ ဢေႃႈ ပႆႇလႆႈၶိုၼ်ႈယူႇၶႃႈ တိုၵ်ႉၵႃႈလၢမ်းဝႃႈ တေၶႂ်ႈၶိုၼ်ႈ တိုၵ်ႉၶႂ်ႈထၢမ်ပေႃႈဝႃႈ ဝၼ်းလႂ်တေၶႅမ်ႉၼႆၶႃႈဢေႃႈ။ ဝၼ်းၸၼေႇ ဝၼ်းသဝ် တီႈ 28 ၼႆႉ ၶႅမ်ႉၼႃႇၶႃႈ ဝၼ်းမၼ်းဝၼ်းၵိုမ်းၼႃႇ။ ဢေႃႈၶႃႈ။ ပီႈၼွင်ႉလွႆသၵ်ႉၵဵတ်ႉ ၸႃႇတိမိူင်းလႂ်ၼႆႉ။ တႃႇၸီႇၶူဝ်လမ်ဢေႃႈ။ ပီႈၼွင်ႉၶူဝ်လမ် ၵႂႃႇပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉၶူဝ်လမ်။ ဢီႈႁိုဝ်ၶႃႈၵေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်ၶႃႈ။ ဢေႃႈ ပုၵ်ႈၸေႃႇတဵၼ်းပေႃႈထဝ်ႈဢေႃႈ။ တီႈလႂ်လႃႇ။ တီႈဝတ်ႉၽြႃးသိင် တၢင်းၵျွင်းၶႄႇၶႃႈၼႆႉ။ ဢေႃႈ တီႈဝတ်ႉၽြႃးသိင်။ ဢေႃႈ။ လႆႈ ၶိုၼ်ႈဝၼ်းၸၼေႇ ဝၼ်းသဝ် တီႈ 28 ၼႆႉ ၶႅမ်ႉၼႃႇၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်း ယူႇလီမၢၵ်ႈမီးသေၵမ်းၶႃႈ။ ဢေႃႈၶႃႈ မႂ်ႇသုင် ယိၼ်းလီၸူမ်းၶႃႈ ၶႃႈ ပေႃႈ။ မႂ်ႇသုင်ၶႃႈ။ သပ်ႉပေႇ ၽလႃႇ ၵုင်ႇဢတေႇသႃႇ ထမ်ႇမတႃႇၼ ၵျူဝ်းၶျႃႉႁွမ်ႁႃ ၵျၢင်ႉမျၢတ်ႈသႂ်သၢၼ် ရႁၢၼ်းသင်ႇၶႃႇ ၼိပ်ႉပႃႇၼ တွင်ႈၵျႃႉၸိုင်ႈၶေႇမႃႇ သူပ်းတူဝ်ႁူဝ်ၸႂ် ၸဝ်ႈၼႂ်ဝၼ်းပီ သိုဝ်ႈယူႇလီငၢမ်း ၵူႈယၢမ်းမေႃလီ သပ်ႉပေႇ ၽလႃႇ ၵုင်ႇဢသႂ်သီ ဢရိယ ပၢၼ် ဢမၢတ်ႈႁၼ်ၵုင်ႇ ၶိူင်ႈၼႅပ်ႈတြႃး ၵျၢင်ႉမႃးတၢင်းလူင် တီႈသၢင်ႈသၵုၼ် မုၼ်လုမ်ႈတုင်းသုင် ယိပ်းၵမ်တိုဝ်း ၶၢဝ်ႇလိုဝ်းႁွတ်ႈဝဵင်းႁူမ်ႈ တြႃးလၢႆၸႃႇ ႁေႃးပျႃးဢွၼ်လီ ၼပ်ႉၼပ်ႉယမ်ယမ် တိုဝ်းၵမ်ဝၼ်းပီ မျၢတ်ႈဢရိယႃႇ သင်ႇၶႃႇသႂ်သီ မီးပႅတ်ႇပႃး ႁေႃးမႃးပႄႉတဵမ်လီ တႃႇၼတၢင်းတၢၼ်း ဢၢင်ႈဢၢၼ်းပိူင်ၼၼ်ႉ တီႈၶႂ်ႈဢဝ်မႃး ၵူႈပႃးႁွမ်ၵၼ် ႁပ်ႉထိုၵ်းၵိၼ်သုင် ဢႃႇလုင်းၵူႈဢၼ် ဢရိယႃႇ တွၼ်ႈၵျႃႉပိူၼ်ႈသုၵ်ႉသၢၼ်ႇ ဢၼ်ဝႆႉလီငၢမ်း ဝၼ်းယၢမ်းလီပဵၼ် ၶိူင်ႈလူႇၶူဝ်းတၢၼ်း ၸႂ်သၢင်ႈၵႃႈၵိၼ် ႁပ်ႉထိုၵ်းႁေႃးပၼ် ႁႂ်ႈဢၼ်လီပဵၼ် ၼိပ်ႉပႃႇၼ တွင်ႈတႃႇလႆႈၵတ်းယဵၼ် တႃႇၼတၢင်းတၢၼ်း ဢၢင်ႈဢၢၼ်းသႂ်သီ တီႈသၢင်ႈသၵုၼ် မုၼ်လုၼ်ႈပိူဝ်ႈလီ ယၢတ်ႇၼမ်လူႇတၢၼ်း ယႃႇႁၢၼ်သႂ်သီ ႁပ်ႉၶၢမ်ႇတုင်ႇ ဢႃႇလုင်းထိုၵ်းလီလီ ၵူႈသေႃးႁူင်းႁၢင်ႈ လွတ်ႈၵၢင်ၶီၶဵမ် ၵူၼ်းၽီမူႇၸႃႇ ၵူၼ်းတွႃႇၵတ်းယဵၼ် ႁပ်ႉၶၢမ်ႇထိုၵ်းယဝ်ႉ ၼႂ်းၸဝ်ႈလီပဵၼ် သင်ႇၶႃႇမျၢတ်ႈ ႁေႃးလၵ်းၵူၼ်းၽေးၶဵၼ် ဢရိယႃႇၸဝ်ႈ ႁူမ်ႈၶဝ်သင်ႇၶႃႇ တူဝ်တႅၵ်ႇဢမ်ႇႁၼ် ၵူႈဢၼ်ၼင်ႇဝႃႈ တီႈၽုၵ်ႇၸိူဝ်ႉၽၼ်း တူဝ်တၼ်းပုင်ႇၺႃႇ သၢင်ႈၵၢၼ်လီ ဝၼ်းပီၵႂႃႇမိူဝ်းၼႃႈ ပုင်ႇသဝ်းၵဝ်ႈပႃး မီးမႃးတဵမ်လီ ႁဝ်းၶႃႈတင်းသဵင်ႈ ႁူမ်ႈၶိူဝ်းယၢၼ်ၶီ ဢရိယသၢၼ်ႇ ယႃႇႁၢၼ်သႂ်သီ ဝႆႈယၢမ်းငဝ်ႈ ၸိူဝ်းႁဝ်းပိုင်ႈၵိူဝ်လီ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၶွပ်ႈၶုၼ်မုၼ်တင်းမႂ်ႇသုင် မုင်ႈႁူမ်ၸူမ်းႁပ်ႉတွၼ်ႈ သႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်မူးၵုသူဝ်ႇ ၼႂ်းၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပရႃႇၵၢၼ်ႇ မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂႃႇပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇႁူမ်ႈႁွမ်းပွင် တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈလဵဝ် သႅင်ႇပိူၼ်ႈ ႁိူၼ်းပိူၼ်ႈၵေႃႈ ၸမ်တေယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၽွင်းယၢမ်းဝူင်ႈသွင်ဝူင်ႈၼႆႉ ပိူၼ်ႈၵေႃႈတိုၵ်ႉၶၢႆႉၵႂႃႇယူႇထႅင်ႈ ၽၢႆႇၼိုင်ႈၶွင်သဵၼ်ႈတၢင်းယူႇၶႃႈ။ ပေႃးႁိူၼ်းပိူၼ်ႈယဝ်ႉ သႅင်ႇယဝ်ႉ ပိူၼ်ႈၵေႃႈတေမႃးယူႇတီႈႁိူၼ်းတီႈသႅင်ႇပိူၼ်ႈ မိူၼ်ၼင်ႇၵဝ်ႇ ႁိမ်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ႁဝ်းၶႃႈၵႂႃႇႁူမ်ႈႁွမ်းၽွင်းတီႈၼၼ်ႈၼေႃႈ ပေႃႈၸေးလေး ဝတ်ႉထုငိုၼ်း ၼႃႇမၸိုဝ်ႈသဵင် ၸွင်ႇပႃးႁွတ်ႈပႃးၽႅဝ်ဢေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ ယူႇတၢင်းၼႆႉ တေၵႂႃႇပုၵ်ႉၸေႃႇတီႈလႂ်ဢေႃႈ။ ထွမ်ႇယူႇလီလီ တၢင်းၼႆႉမၼ်းမွတ်ႇပႅတ်ႈ သဵင်ပေႃႈလႄႈၸေးလေး ႁၢႆလၢႆၵႂႃႇလၢႆဝၼ်းယဝ်ႉဢေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ ၼႃႈႁိူၼ်းတႃယေး ၶွင်ပီႈၸၢႆးယီႇ ၼၢင်းဢိၼ်ႇ ၼၢမ်းဢုၼ်ႇၶႃႈၼေႃႈ။ ပီႈၼွင်ႉတၢင်းၽႃတႅၵ်ႇ မႄႈသၢႆပုၼ်ႉၶႃႈ ၼႆႉယူႇၵႆၼႃႇ ၵူၺ်းၼႃႇဝႃႈ တၢင်းသတ်ႉထႃႇၼၼ်ႉယူႇၸမ်ၶႃႈ။ တၢင်းသတ်ႉထႃႇတေႃႇၶူးဝႃးၸဝ်ႈႁဝ်းၶႃႈ လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ႁူမ်ႈလူၺ်ႈမွၵ်ႇယၢၵ်ႈၶဝ်ႈတႅၵ်ႇ ၽယွင်းတႅင်ႇပဵၼ်ဝတ်ႉထုငိုၼ်းမႃးထႅင်ႈ 106 ၶၼ် 6 ပျႃး 166 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈသဝ်ၶမ်း မႄႈၸၼ်သီ မၼေႃးတႃႇ ၼႆႉၵေႃႈ ပီႈၼွင်ႉသၼ်သၢႆး မႄႈသၢႆၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ဢၼ်ၼႆႉၵေႃႈ ပဵၼ်တႃႇၼၶွင် ထိုင်ပေႃႈၸေးလေးပၢၼ်ၵဝ်ႇ တႃႇၼၶွင်ၼၢင်းပရႃႇၼီႇ မလီၶမ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 6 ၶၼ် 60 ဝၢတ်ႇ ပီႈၼွင်ႉတၢင်းပၢင်ပွႆး ယဝ်ႉၵေႃႈ လူႇၵၢပ်ႈဢၢပ်ႈပၼ် မႄႈဢုၺ်ႇၵႅဝ်ႈ မလီၶမ်းၶႃႈ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းပရႃႇၼီႇ ထႅင်ႈထူင်ထွင်း ႁူမ်ႈႁွမ်းပွင်မႃး ၶိူဝ်းႁိူၼ်းပိူၼ်ႈဝႃႈ မလီၶမ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 6 ၶၼ် 60 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈဢုၺ်ႇဢွင်ႇၶမ်း မလီၶမ်း ပီႈၼွင်ႉပၢင်ပွႆးၶႃႈ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တႃႇၼတၢင်းလီ ၼွင်ႉယိင်းသၢဝ် ၵုလထိတႃႇ မလီၶမ်း ပီႈၼွင်ႉပၢင်ပွႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝတ်ႉထုငိုၼ်းမႃးထႅင်ႈ 4 ၶၼ် 40 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ၼွင်ႉယိင်းသၢဝ် သႃႇလိၵႃႇ မလီၶမ်းၶႃႈ ၼႆၼေႃႈ။ ယဝ်ႉၵေႃႈ တႃႇၼတၢင်းလီ ၼွင်ႉယိင်းသၢဝ် သႅင်ဝၼ်း မလီၶမ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 4 ၶၼ် 40 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပီႈၸၢႆးၼၢႆးယွတ်ႈ ထွင်းၶျႆး ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၼႂ်းဝဵင်းပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸၢတ်ႈတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၶႃႈ လဵင်ႉလႆႈဝၼ်းထီႉ 26 ဝၼ်းထီႉ 27 ဝၼ်းထီႉ 27 ဝၼ်းထီႉ 28 ဝၼ်းထီႉ 1 လႆႈလီၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸၢတ်ႈတေၶႂ်ႈတီႈယူႇတီႈၵိၼ်ၼၼ်ႉၵေႃႈ ယွၼ်းႁႂ်ႈလႆႈပဵၼ်ဝၼ်းထီႉ 28 လႄႈ ဝၼ်းထီႉ 1 သွင်လုၵ်ႈဝၼ်းၼႆၶႃႈ။ ၵျႃႇသပတေး ဝၼ်းၽတ်းထီႉ 26 ဢမ်ႇပႆႇလီၶၢႆႉၶႃႈ ၵွပ်ႈပိူဝ်ႈဝႃႈပဵၼ်ဝၼ်းၽီၵိၼ်ၵူၼ်းၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ၶႃႈဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅပ်ႉၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ လၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈၶႃႈ။ ယူႇၽၢႆႇၶႂႃမိုဝ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပႆႇလီလဵင်ႉၶႃႈ၊ ဢမ်ႇဝႃႈလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 25 မိူဝ်ႈၽုၵ်ႈၼႆႉ ပဵၼ်လိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်း ၸေႇတီႇသီႇမႁႃႇပေႃးတိ ပုၵ်ႉၵလၶယႃႇ မိူင်းၵလႃး မိူင်းဢိၼ်ႇတိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉတၢင်းမႄႈသူၺ်လႄႈ ဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်း တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် သိမ်းႁိူၼ်းလူတ်ႉႁိူၼ်းတႅၵ်ႉသီႇလႅင်လႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်း ဝုတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉဝဵင်းၵဵင်းမႂ်ႇ ပေႃးတေၵႂႃႇတီႈၵၢၼ်တီႈၵျွင်း ႁူမ်ႈႁွမ်းပွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ပွင်ႇၸႅင်ႈလႅင်း ၶႂ်ႈတွင်ႈထၢမ်တိူင်ပၢင်ၵေႃႈ တွႆႇသၢႆမၢႆၽူင်း တီႈမၢႆၽူင်း ၶၢဝ်ႇပေႃႇၸေးလေးပၢၼ်ၵဝ်ႇလႆႈ။ ပွၵ်ႉတႃႇႁူး ဝၼ်းပုတ်ႉ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ။ ၵူၺ်းၼႃႇ ပွၵ်ႉတႃႇႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈဢမ်ႇႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႉတႃႇႁူး ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႈ ၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်းလႆႈ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်းလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းၶႃႈ သိုဝ်ႉသတ်းလဵင်ႉၵေႃႈလႆႈလီၼႃႇၶႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇသီႇ သီႇၼႃႈမိူင်း ပဵၼ်ၽုၼ်ၽွၼ်းလီ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉလႆႈသိုဝ်ႉလႆႈၶၢႆ လႆႈတေၸႃႉႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈယႃႉၼႃးလိၼ် ၸႃႉၸိူဝ်းၼႆႉ ထူမ်ၼႃးလိၼ် ၸႃႉၸိူဝ်းၼႆႉၶႃႈ။ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႇႁႃႈ ၸိုဝ်ႈသူႇၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီၶႃႈ။ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၵေႃႈ ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ဢေႃႈလူဝ်း ၶဝ်ႈလူၼ်ႉၶိုၼ်ႈတူင်ႇယၢၼ်း ထႅင်ႈလူႉလႆႈလီၼမ်ၼႃႇ။ ဝၼ်းၸူမ်ၶၢမ်ႇ သၢင်ႇၺၢပ်ႈၸၢင်းလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ဢေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ၶႅၼ်းတေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၶူးပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈယူႇၼႂ်းၵႄႈၵၢင်တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၵွပ်ႈပိူဝ်ႈၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တေလႆႈသူးတွင်းထိုင် ဢထိတ်ႉထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်ၵႆႇတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး လီပဵၼ်ၵတ်းယဵၼ် တူၵ်းတွၼ်း ယူႇလီၵိၼ်ဝၢၼ် မၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵၢပ်ႈပၢၼ်ၽူဝ်မေးၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ် သိုပ်ႇသၢၼ်တိုဝ်းၵမ်ၵႂႃႇၵေႃႈ ၶိုၼ်ႈယႂ်ႇတူၵ်းတွၼ်း မၢၵ်ႈမီးလီပဵၼ်ၵတ်းယဵၼ် သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼ်ႇတိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရဵတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သသဝၸေႇၼ သေႃးထိ မေႁေႃးတု သပ်ႉပတႃႇ သေႃးထိ တေႁေႃးတု သပ်ႉပတႃႇ။